ပိူဝ်ႈၼႆ ယွၼ်ႉပိူဝ်ႈသင်ၼႆ ၽြႃးပဵၼ်ၸဝ်ႈၼႆႉ ႁူႉႁၼ်ၸရႅၵ်ႈပိူၼ်ႈ ၸွင်ႇႁူႉဢမ်ႇႁူႉဢႃႈ။ ဢၼ်ပဵၼ်ၸဝ်ႈသႃႇရိပုတ်ႉတရႃႇၼႆႉ ပေႃးဢဝ်ၼႂ်းသႃႇသၼႃႇၶမ်းၽြႃးပဵၼ်ၸဝ်ႈဝႃႈၼႆ ၺၢၼ်ႇမၼ်းၸဝ်ႈၼႆႉ ယႂ်ႇသေပိူၼ်ႈဢႃႈ။ လႄႈၵေႃႈ ၽၢႆႇပိင်ႇၺႃႇယႂ်ႇၼႆႉ မၼ်းၸဝ်ႈလႆႈ ဢေႇတတႅတ်ႈ ၽၢႆႇၵတ်ႉၶႅၼ်ႇသေပိူၼ်ႈဝႃႈ။ ၺၢၼ်ႇမၼ်းၸဝ်ႈၼႆႉ ယႂ်ႇတၢၼ်ႇလႂ်ၼႆ ၽူၼ်မႃးၼိုင်ႈႁႃႇၼႆႉ မၼ်းၸဝ်ႈဢထိထၢၼ်ႇႁႂ်ႈပႂ်ႉတူၺ်းၼႆ မဵတ်ႉၽူၼ်မီးလၢႆမဵတ်ႉၼႆႉ မၼ်းၸဝ်ႈဢၢၼ်ႇလႆႈမူတ်းဝႃႈ။ ၼမ်ႉၽူၼ်တူၵ်းၼိူဝ်ႁူၺ်ႈ ၼမ်ႉၽူၼ်တူၵ်းၼိူဝ်လွႆၼႆႉ မီးလၢႆမဵတ်ႉ မီးလၢႆတၢင်းၼႆႉ မၼ်းၸဝ်ႈႁူႉလႆႈမူတ်းဝႃႈ။ တူၵ်းၼႂ်းၼမ်ႉပၢင်ႇလၢႆႇ မီးၵႃႈႁိုဝ် မီးလၢႆတၢင်း မၼ်းၸဝ်ႈ ၺၢၼ်ႇမၼ်းၸဝ်ႈႁူႉလႆႈတၢၼ်ႇၼၼ်ႉ။ ၵူၺ်းၵႃႈ ဢိၼ်ႇတြေႇပိူၼ်ႈ ၸရႅၵ်ႈပိူၼ်ႈ ပဵၼ်ၸိူင်ႉႁိုဝ်ၼႆ ၸဝ်ႈသႃႇရိပုတ်ႉတရႃႇ ဢမ်ႇႁူႉလႆႈ။ ၸွင်ႇႁူႉလႆႈႁိုဝ်။ ဢမ်ႇႁူႉလႆႈ။ မီးပွၵ်ႈၼိုင်ႈ မၼ်းၸဝ်ႈပၼ်တြႃးတမ်ႈတီႈပုင်ႇၼႃးၵေႃႉၼိုင်ႈ။ မၼ်းၸဝ်ႈဝႃႈ ဢေႃႈ မဵဝ်းပုင်ႇၼႃးၶဝ်ၼႆႉ မၼ်းထဝ်ႈၵေႃႈထဝ်ႈယဝ်ႉၼႆဝႃႈ။ ၵဝ်တေပၼ်တြႃးသင်မၼ်းၼႄႇၼႆ မၼ်းၸဝ်ႈပၼ်တြႃးမဵတ်ႉတႃႇ ႁႂ်ႈပုင်ႇၼႃးသူင်ႇမဵတ်ႉတႃႇ ႁႂ်ႈပုင်ႇၼႃးၵေႃႈတၢႆၵႂႃႇၼႆ ၶဵဝ်ၵႂႃႇမိူင်းသၢင်။ ၽြႃးပဵၼ်ၸဝ်ႈၸင်ႇထၢမ်ပုင်ႇသႃႇရိပုတ်ႉတရႃႇ မႂ်းၸဝ်ႈၵႂႃႇလႂ်မႃးမိူဝ်ႈၼႆႉၼႆ ၶႃႈၵႂႃႇႁေႃးတြႃးပၼ်ပုင်ႇၼႃးထဝ်ႈဢေႃႈၼႆ။ မၼ်းၵေႃႈမီးလႂ်လႄႈ တီႈလဵဝ် ဢေႃႈ မၼ်းထွမ်ႇတြႃးမဵတ်ႉတႃႇၶႃႈတပႄး မၼ်းၽႄႈမဵတ်ႉတႃႇ မၼ်းၶဵဝ်ၵႂႃႇမိူင်းသၢင်ယဝ်ႉ။ ၽြႃးပဵၼ်ၸဝ်ႈ သႃႇရိပုတ်ႉတရႃႇ မႂ်းႁေႃးတြႃးၼၼ်ႉ ပုၵ်ႉၵူဝ်ႇၵေႃႉၼႆႉၼႆ ၺၢၼ်ႇမၼ်းသုင်ဢေႃႈဝႃႈ မႂ်းၵႂႃႇႁေႃးတြႃးထၢၼ်ႈတႅမ်ႇမဵတ်ႉတႃႇပၼ်မၼ်းၼၼ်ႉ မၼ်းၶိုၼ်းလႆႈၵႂႃႇၺႃးသၼ်ႇထေႇသၢင်ထႅင်ႈဢေႃႈ ပဵၼ်ၸႃႇတိတုၵ်ႉၶသၢင်လူင်ဢေႃႈ ဝႃႈၼႆပၼ်မၼ်းဢႃႈ။ သႃႇရိပုတ်ႉတရႃႇ ဢေႃႈ ဝႃႈၼႆ ၶႃႈတေၶိုၼ်းမိူဝ်းၸွမ်းႁေႃးတြႃးပၼ်ၶႃႈၼႆ ၶိုၼ်းၸွမ်းမိူဝ်းမိူင်းသၢင်ၼႆ လႆႈၶိုၼ်းမိူဝ်းႁေႃးတြႃးပၼ်ထႅင်ႈၵမ်း ၸင်ႇမိူဝ်းႁေႃးပၼ်တြႃးသၸ်ႉၸႃႇ ၶုၼ်သၢင်ၼၼ်ႉၼႃႇ ၸင်ႇပဵၼ်ရႁၼ်းတႃႇၵႂႃႇ။ တႄႇဢဝ်မိူဝ်ႈၼၼ်ႉမႃး ၸဝ်ႈသႃႇရိပုတ်ႉတရႃႇ ႁေႃးတြႃးမိူဝ်ႈလႂ်ၵေႃႈ တိုၼ်းႁေႃးၶိူဝ်းတြႃးပဵၼ်လူႉ သၸ်ႉၸႃႇသီႇပႃးၼႆႉ သေႇသေႇပွတ်းပွတ်းယၢဝ်းယၢဝ်းၵႂႃႇယဝ်ႉ။ ၽြႃးပဵၼ်ၸဝ်ႈ မႂ်းႁေႃးတြႃးၼႆႉ တိုၵ်ႉလူဝ်ႇယူႇၼႆဝႃႈၼႆၼေႃႈ။ တေႃႇၸဝ်ႈသႃႇရိပုတ်ႉတရႃႇ ႁေႃးတြႃးၼႆႉ ယင်းတိုၵ်ႉမီးတီႈယူတ်းတီႈယွမ်းယူႇၼႆ ၸိူဝ်းဢၼ်ပဵၼ်ႁဝ်းၵူၼ်းမႃးၼႄတြႃးပၼ် ၸိူဝ်းယေႃးၵီႇႁဝ်းၶဝ်ၼႆႉၼႆ တၢင်းယူတ်းယွမ်းဢၼ်ဝႃႈၼၼ်ႉလႄႈ ၵူႈၵႃႈမၼ်းမီးယဝ်ႉ ႁႂ်ႈပေႃးတဵမ်ထူၼ်ႈၼၼ်ႉ မၼ်းမီးလႆႈ။ သြႃႇသမႃး ဢၼ်မႃးၼႄတြႃးပၼ်ပိူၼ်ႈၸိူဝ်းၼႆႉ တင်းမူတ်းၼႂ်းၵမ်ႇၽႃႇပတ်းပိုၼ်ႉၼႆႉ ဢၼ်တိုၵ်ႉၼႄတြႃးယူႇတေႃႈလဵဝ်ၼႆႉၼႆၵေႃႈ ႁႂ်ႈပေႃးႁူႉၸၵ်း ၸရႅၵ်ႈယေႃးၵီႇၵေႃႉၼႆႉပဵၼ်ၼႆ ၵေႃႉၼႆႉပဵၼ်ၼႆ ၸုမ်းၼႆႉပဵၼ်ၼႆ မိူင်းၼႆႉပဵၼ်ၼႆၼႆ မၼ်းဢမ်ႇႁူႉလႆႈ။ ၸွင်ႇတေႁူႉလႆႈ။ ဢမ်ႇႁူႉလႆႈ။ ဢဝ်ဢၼ်ငၢမ်ႇမႅၼ်ႈၵၼ်ၵမ်ႉပၼ်ၼမ်ၼၼ်ႉၼႆႉပၼ်။ ဢၼ်ငၢမ်ႇမႅၼ်ႈၸိူဝ်းသူၵေႃႈဝႃႈၼႆႉ ပဵၼ်ဢၼ်လႂ်ၼႆ ႁဝ်းလူဝ်ႇယိုၼ်ႉၼေႃႈ ႁဝ်းလူဝ်ႇတူၺ်း လူမ်းၶဝ်ႈလူမ်းဢွၵ်ႇၼႆႉ ၼႆႉငၢမ်ႇမႅၼ်ႈႁဝ်းဢႃႈ။ လူမ်းၶဝ်ႈလူမ်းဢွၵ်ႇၼႆႉ ၸွင်ႇႁဝ်းမီးၵူႈၵေႃႉ။ ၸွင်ႇမၼ်းႁူႉငၢႆႈ။ ႁူႉငၢႆႈ။ ၵူၼ်းၸႂ်ပိဝ် ဢၼ်ဝႃႈၼၼ်ႉ တေလႆႈတူၺ်းလူမ်းၶဝ်ႈလူမ်းဢွၵ်ႇၼႆႉၼမ်ၼမ်ဝႃႈ။ ၵူၼ်းၺၢၼ်ႇၽၢႆၸိူဝ်းၼႆႉ တေလႆႈတူၺ်းလူမ်းၶဝ်ႈလူမ်းဢွၵ်ႇၼႆႉၼမ်ၼမ်ဝႃႈ။ ၵူၼ်းဝူၼ်ႉၼမ်ၼၼ်ႉ တေလႆႈတူၺ်းလူမ်းၶဝ်ႈလူမ်းဢွၵ်ႇၼႆႉ။ ပေႃးတူၺ်းဢၼ်ၼႆႉၼႆ ၸႂ်ႁဝ်းၸင်ႇပဵၼ်မီးမႄး မၼ်းတေႁဵတ်းပဵၼ်ၵၢၼ်တြႃးႁဝ်းၼႆ။ ၵွပ်ႈပိူဝ်ႈၸိူင်ႉၼႆ ၸဝ်ႈၶဝ်မႃးပၼ်တြႃးတီႈယေႃးၵီႇႁဝ်းၶဝ်ၼႆၵေႃႈ ႁဝ်းၵေႃႈလၢမ်းႁဵတ်းပၼ်ၵႂႃႇၵူၺ်း။ ယႃႇပေႁႂ်ႈလႆႈၸႂ်ၸပ်းဢၼ်လဵဝ် ၼၼ်ႇတီႇရႃႇၵ ဢၼ်ဝႃႈၼၼ်ႉ ယႃႇပေႁႂ်ႈလႆႈၶဝ်ႈမႃးၵဝ်းၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ၽၢႆႇႁၢင်ႈၽၢင်ၼႆၵေႃႈ ႁဝ်းယႃႇပေၵႂႃႇၶႂ်ႈတူၺ်းမဵဝ်းၼိုင်ႈမဵဝ်းၼိုင်ႈ။ ဢၼ်ႁဝ်းၶႂ်ႈႁၼ်ၼၼ်ႉၼႃႇ ပေႃးၵႂႃႇၸွမ်းတူၺ်းယူႇတိၵ်းတိၵ်းၵေႃႈ မၼ်းဢမ်ႇယဝ်ႉလႆႈသေပွၵ်ႈ။ ၸွင်ႇတေယဝ်ႉလႆႈ။ ဢမ်ႇယဝ်ႉလႆႈ။ သၢႆတႃႁဝ်းၼၼ်ႉၼႃႇ တူၺ်းတၢၼ်ႇလႂ်ၵေႃႈ မၼ်းဢမ်ႇဢိမ်ႇလႆႈသေပွၵ်ႈ။ ၸွင်ႇဢိမ်ႇလႆႈ။ ဢမ်ႇဢိမ်ႇလႆႈ။ တူၺ်းလုၵ်ႈႁဝ်း တူၺ်းတၢၼ်ႇလႂ်ၵေႃႈ ဢမ်ႇဢိမ်ႇလႆႈ။ တေႃႇပေႃးတၢႆၵေႃႈ ၸွင်ႇတေဢိမ်ႇလႆႈ။ ဢမ်ႇဢိမ်ႇလႆႈ။ မၼ်းမိူၼ်ၸိူင်ႉမုၵ်ႉၾႆးဢႃႈ ၾႆးလေႃးၽၼၼ်ႉၼႃႇ ဢဝ်ၽိူင်းဝိုတ်ႉသႂ်ႇၼႂ်းမၼ်းၼႆႉ သႂ်ႇတၢၼ်ႇလႂ်ၵေႃႈ ၽူႈၵႃႈမၼ်းမႆႈယူႇတိၵ်းတိၵ်းဢႃႈ။ ၸွင်ႇတေမႆႈ ဢမ်ႇမႆႈ။ ၾႆးဢၼ်မႆႈၽိူင်းယူႇၼၼ်ႉ ၸွင်ႇတေဝႃႈ ႁိုဝ် ပေႃးယဝ်ႉ ပေႃးယဝ်ႉ ၸွင်ႇတေဝႃႈ ဢမ်ႇပေႃး။ ယႃႇပေသႂ်ႇထႅင်ႈ ဢဝ်ၵေႃႈ ဢမ်ႇမႆႈလႆႈဢဝ်ၼႆ မၼ်းဝႃႈ ၵႃႈမႃးသႂ်ႇ ၵႃႈမၼ်းမႆႈမူတ်းမူတ်းဢဝ်ၼႆ။ ၸႂ်တႃႁဝ်းၼႆႉၵေႃႈ မိူၼ်ၼႆဢေႃႈ။ ပေႃးတေၶႂ်ႈၵႂႃႇတူၺ်း ဢၼ်ၸႂ်ၸပ်းၼၼ်ႉၼႆၵေႃႈ တူၺ်းၼႆၵေႃႈ တေႃႇပေႃးႁဝ်းပေႃးထဝ်ႈပေႃးတၢႆၵေႃႈ မၼ်းဢမ်ႇယဝ်ႉလႆႈ။ ၸွင်ႇတေယဝ်ႉလႆႈ။ ၵွပ်ႈပိူဝ်ႈၸိူင်ႉၼႆ ဢၼ်